ၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်တူၺ်းလႄႈထိုင် ၽူႈၶဝ်ႈသူႇလဵပ်ႈႁဵၼ်း ၼႂ်းၶွင်ႇယူႇထုပ်ႉ သုၼ်ႇတူဝ် သုၼ်ႇတူဝ်ၸႂ်ၵူႈပၢႆးပၢႆး ႁဝ်းၶဝ်တင်းသဵင်ႈယူႇၶႃႈ။ ဢေႃႈၶႃႈ မႃးၼႆႉသမ်ႉ တေမႃးသွၼ်ၼႄ လူၵ်ႈလၢႆးတႅမ်ႈဝႃႉ သွင်တူဝ်ႁူဝ်တေႃႉ သွင်တူဝ်ႁူဝ်တေႃႉ လႆႈယဝ်ႉၶမ်ႈဝႃႉ ယဝ်ႉၵႂႃႇမိူဝ်ႈဝႃးၼႆႉၶႃႈၼေႃႈ။ မႃးၼႆႉသမ်ႉ တေၶိုၼ်းမႃးထႅင်ႈ ဝႃႉ သၢမ်တူဝ်ႁူဝ်တေႃႉၼႆႉၶႃႈ။ မႃး တေမႃးလူၼႄဢွၼ်တၢင်းၼႆႉၶႃႈၼေႃႈ။ ထိုင်ၶိင်ႇဢၼ်ပၼ်လွင်ႈႁူႉ သူႉတႅမ်ႈၼႄ ၽႄပဵၼ်တွၼ်ႈ မွၼ်ႈတေႃႇထိုင် ၼိုင်သၢင်ႈၵႂႃႇ တႃႇၶိူဝ်းတႆး ၶႆးမဵဝ်းသိူဝ် ၼိူဝ်လူၵ်ႈမိူင်း ပိူင်သၢင်ႈၵႂႃႇ တႃႇၸိူဝ်းႁဝ်း သဝ်းႁူမ်ႈၸႂ်ၼၼ်ႉတႃႉ ၼႆၶႃႈၼေႃႈ။ ဢေႃႈၶႃႈ ထိုင်ၶိင်ႇဢၼ် ဢၼ်ၼႆႉပဵၼ်တူဝ်တင်ႈၼႆၶႃႈၼေႃႈ။ ၵဵဝ်ႇတင်ႈၵေႃႈဝႃႈၼႆၶႃႈၼေႃႈ။ ဢၼ်ၶိုၼ်ႈမႃးပၼ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉဝႃႈ တူဝ်ၼႆႉဢဝ်ၼႃႈၽႅတ်ႈသေ သၢတ်ႈဝႆႉလႄႈ တူဝ်ၼႆႉၵေႃႈၶိုၼ်းဢဝ်မႃးဢဝ်ၼႃႈၽႅတ်ႈသေ သၢတ်ႈၼႆၶႃႈၼေႃႈ။ တင်ႈဢီႈသင် ဢဝ်တူဝ်တင်ႈၼႆႉ ဢဝ်ဢီႈသင်သၢတ်ႈဝႆႉၵေႃႈ ၶိုၼ်းမႃးဢဝ် တူဝ်ဢၼ်သၢတ်ႈတီႈတင်ႈၼၼ်ႉ ၶိုၼ်းမႃးႁူပ်ႉၶိုၼ်းၼႆၶႃႈၼေႃႈ။ ပၼ်လွင်ႈႁူႉ ႁူႉၼႆႉၶိုၼ်းပဵၼ်တင်ႈ ၸူႉၼႆႉၶိုၼ်းပဵၼ်ႁူပ်ႉ ၶိုၼ်းတႅမ်ႈ ၼႄ ၼႄၼႆႉၶိုၼ်းပဵၼ်တင်ႈႁူပ်ႉ တွၼ်ႈမွၼ်ႈတင်ႈႁူပ်ႉ ထိုင်ၼိုင် ထိုင်တင်ႈၼိုင်ႁူပ်ႉ ၵႂႃႇတႃႇၼႆၶႃႈၼေႃႈ။ ဢေႃႈၶႃႈ ၼိုင်သၢင်ႈၵႂႃႇၼႆၶႃႈၼေႃႈ။ တီႈၼႆႈသမ်ႉဝႃႈ ၵႂၢႆႉဢႃယၵ်းၵႂႃႇ တီႈၼႆႈသမ်ႉ တႃႉယၵ်းတႃႇၼႆၶႃႈၼေႃႈ။ ၵွပ်ႈၼၼ်လႄႈ မၼ်းတေၽိတ်းပိူင်မၼ်းယူႇဢိတ်းဢိတ်းၼႆၶႃႈၼေႃႈ။ ၼင်ႇႁိုဝ်မၼ်းတေမႅၼ်ႈၼႆ ႁဝ်းတေလႆႈသႂ်ႇပၼ်ၵႃႇၼႆၶႃႈၼေႃႈ။ ၼိုင်သၢင်ႈၵႂႃႇ တႃႇၶိူဝ်းတႆးၼႆႉ ဢေႃႈၶႃႈ ပေႃးပဵၼ်မိူၼ်ၵၼ်ၸိူင်ႉၼႆ ၸင်ႇတေမႅၼ်ႈၼႆၶႃႈ။ ပေႃးပႆႇသႂ်ႇဝႃႈ ၵႂၢႆႉတၢင်းၼိူဝ်ၼႆၵေႃႈ တၢင်းတႂ်ႈၼႆႉၵေႃႈ တေသႂ်ႇၵႂၢႆႉၸိူင်ႉၼႆၶႃႈ။ တႃႇၶိူဝ်းတႆး ၶႆးမဵဝ်းသိူဝ် ဢေႃႈၶႃႈ တေမီးၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တေမႃးတႅမ်ႈၼႄပိူင်တႅၵ်ႈမၼ်းၼႆၶႃႈၼေႃႈ။ သၢမ်တူဝ်ႁူဝ်တေႃႉၼႆၶႃႈ။ မိူဝ်ႈၼႆႉ ႁဝ်း သဝ်းမႃး သဝ်းမႃးထူၼ်ႈၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းသဝ်းမႃးထူၼ်ႈ မူၼ်ႈ မူၼ်ႈၵျေႃႇၸွမ်း ၶွမ်းလီ သီ ၼွင်ႇ သီလွင်ႈမျၢတ်ႈၼႆၶႃႈၼေႃႈ။ သီလွင်ႈမျၢတ်ႈ ဢေႃႈၶႃႈ ၵႅတ်ႇၼႆၶႃႈၼေႃႈ။ ႁဝ်းတေဝႃႈၵႅတ်ႇၼႆၵေႃႈ မၼ်းတေၽိတ်းၼႆၶႃႈၼေႃႈ။ ႁဝ်းတေပႃးႁွပ်ႇၼႆ ႁဝ်းတေလႆႈၶိုၼ်းၵႂႃႇမႄး ၼႆၶိုဝ်း မၼ်းတေဢမ်ႇၽိတ်းၼၼ်ႉၼႆ ႁဝ်းၶိုၼ်းလႆႈမႃးမႄးတီႈၼႆႈၶႃႈ။ မျၢတ်ႈ ႁဝ်းတေမႃးမႄးၸိူင်ႉၼႆၶႃႈၼေႃႈ။ ၵႅတ်ႇ တၢင်းႁူႉ ၸု တၢင်းႁေႃ ထေႃလၢတ်ႈ ထေႃလၢတ်ႈ ပိူင် ဢိူင်ႇ လွင်ႈလီၼႆၶႃႈ။ ၶႃႈ တဵမ်ပေႃးတႅမ်ႈယဝ်ႉယဝ်ႉၼႆၶႃႈၼေႃႈ။ မိူဝ်ႈၼႆႉႁဝ်း ႁဝ်းၼႆႉပဵၼ်ၵဵဝ်ႇတင်ႈၼႆၶႃႈၼေႃႈ။ သဝ်း ၶိုၼ်ႈမႃးႁူပ်ႉ ၶိုၼ်ႈမႃးထူၼ်ႈ ၶိုၼ်ႈမႃးတင်ႈထူၼ်ႈ ၶိုၼ်ႈမႃးႁူပ်ႉမူၼ်ႈ ၶိုၼ်ႈမႃးတင်ႈၸွမ်း ၶိုၼ်ႈမႃးႁူပ်ႉၶွမ်း တင်ႈလီ ႁူပ်ႉသီ တင်ႈမျၢတ်ႈ ၶိုၼ်ႈမႃးႁူပ်ႉၵႅတ်ႇၼႆၶႃႈၼေႃႈ။ တင်ႈႁူပ်ႉ တင်ႈႁူပ်ႉ တင်ႈႁူပ်ႉၼႆ တေႃႇပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပိူင်လူင်မၼ်းတႄႉ ႁဝ်း ၵွၼ်ႇႁဝ်း မိူဝ်ႈႁဝ်းၽိုၵ်းၼႆႉ ႁဝ်းပႆႇတၢပ်ႈလူဝ်ႇဝႃႈ ႁႂ်ႈၼမ်ႉၵႂၢမ်းမၼ်းၶိုၵ်ႉ ၼမ်ႉၵႂၢမ်းမၼ်းလိုၵ်ႉသင်ၼႆၶႃႈၼေႃႈ။ မူႇၸူဝ်ႈၵႃႈႁဝ်းၽိုၵ်းၼႆႉတႄႉ သူၼ်ႁႂ်ႈပိူင်မၼ်းမႅၼ်ႈၸွမ်း ပိူင်မၼ်းၵေႃႈလႆႈယဝ်ႉၼႆၶႃႈၼေႃႈ။ ပိူင်မၼ်းဢၼ်ဝႃႈၼႆႉ သမ်ႉတေပဵၼ်ႁဝ်းဝႃႈ ၵဵဝ်ႇတင်ႈၵဵဝ်ႇႁူပ်ႉမၼ်းဝႃႈၸိူင်ႉၼႆၶႃႈ။ ပေႃးတၢင်းၼိူဝ်ပိူၼ်ႈပဵၼ်သၢမ်တူဝ်ၵေႃႈ တၢင်းတႂ်ႈတေပဵၼ်သၢမ်တူဝ် သၢမ်တူဝ်တေႃႇပေႃးယဝ်ႉၼႆၶႃႈၼေႃႈ။ တူဝ်သတ်းလိုၼ်းသုတ်းမၼ်းၼၼ်ႉတႄႉ ႁဝ်းၶႂ်ႈသႂ်ႇလၢႆတူဝ်ၵေႃႈလႆႈၼႆၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ မီးၼင်ႇၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတင်းသဵင်ႈၶႃႈ။